ပီႈၼွင်ႉတႆး ၽူႈထွမ်ႇငိၼ်းသဵင်တႆး သႃႇသၼႃႇၶရိတ်ႉႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ ဝၼ်းမိူဝ်ႈၼႆႉ ႁႂ်ႈလႆႈပဵၼ်ဝၼ်းဢၼ်သႃႇယႃႇမူၼ်ႈပျေႃႇ လီၸူမ်းလီသိူဝ်းၼႃႇ၊ ႁႂ်ႈလႆႈပဵၼ်ဝၼ်းဢၼ်မီးမင်ႇၵလႃႇတၢင်းလီ ပုၼ်ႈပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်း ၵူႈတီႈၵူႈလႅၼ်သေၵမ်းၶႃႈ။ ႁဝ်းၶႃႈသူးတွင်း ယႃႇႁႂ်ႈလႆႈမီးတၢင်းမႆႈတၢင်းၶီ၊ ယႃႇႁႂ်ႈလႆႈမီးတုၵ်ႉၶသင်လႄႈ၊ ယႃႇႁႂ်ႈလႆႈမီးတၢင်းယၢပ်ႇတၢင်းၽိုတ်ႇ၊ ယႃႇပေႁႂ်ႈလႆႈထူပ်းၺႃးၽေးၶဵၼ်သေၸိူဝ်ႉသေမဵဝ်းသေလႄႈ ႁႂ်ႈၵႂႃႇလီမႃးႁွတ်ႈ ၶိုၼ်ႈယႂ်ႇမႂ်ႇသုင်ၵၼ်သေၵမ်းဝႃႈၼႆ ႁဝ်းၶႃႈ မူႇၸုမ်းသႃႇသၼႃႇၶရိတ်ႉ သူးတွင်းမႅတ်ႉတႃႇသူင်ႇထိုင်ယူႇၶႃႈ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင် ႁွင်ႉသဵင်ၵႂၢမ်းတႆးလႄႈ ႁဝ်းႁပ်ႉတွၼ်ႈယူႇဢေႃႈ။ ယႃႇႁႂ်ႈမီးတၢင်းတုၵ်ႉၶ ၸႂ်တၢင်းမႆႈၸႂ်ၼႃႇ မီးတၢင်းၸႂ်ၸူမ်းၸွႆႈထႅမ်သႃႇၼႃႇ။ မႂ်ႇသုင်ၶႃႈ ပီႈၼွင်ႉတႆးႁဝ်း မႂ်ႇသုင်။ ပီႈၼွင်ႉတႆး ၽူႈထွမ်ႇငိၼ်းႁဝ်းၶႃႈ ဢမျႃးတင်းလၢႆၶႃႈ မႂ်ႇသုင်ၶႃႈ။ မိူဝ်ႈႁဝ်းၶႃႈ မီးတၢင်းယၢပ်ႇတၢင်းၽိုတ်ႇ တုၵ်ႉၶသင်လႄႈ ႁဝ်းၶႃႈထူပ်းၽေး ႁဝ်းၶႃႈမီးတၢင်းၵူဝ် ႁဝ်းၶႃႈလူဝ်ႇတၢင်းၸွႆႈတၢင်းထႅမ်ၼၼ်ႉ ႁဝ်းၶႃႈတေလႆႈၵႂႃႇ ဢိင် သွၼ်ႇ ပိုင်ႈ ၵႃႈတီႈလႂ်ၶႃႈ။ ၵေႃႉလႂ် တေပဵၼ်ၵေႃႉဢၼ် ႁဝ်းၶႃႈဢိင်သွၼ်ႇပိုင်ႈလႆႈ၊ ၵေႃႉလႂ် တေၸွႆႈတေထႅမ်ႁဝ်းၶႃႈလႆႈ၊ ၵေႃႉလႂ် တေပၼ်တၢင်းၼိမ် တၢင်းပျေႃႇ တၢင်းၸူမ်းတၢင်းသိူဝ်း ၼႂ်းႁူဝ်ၸႂ်ႁဝ်းၶႃႈလႆႈ၊ ၵေႃႉလႂ် တေၵႄႇသႄႇၶျွတ်ႈႁဝ်းႁဝ်း ႁႂ်ႈႁဝ်းၶႃႈႁွတ်ႈထိုင်မိူင်းၵတ်းယဵၼ်ၶျၢမ်းသႃႇလႆႈ။ ပီႈၼွင်ႉၶဝ်ဢိူၺ်း၊ ႁဝ်းၶႃႈႁဵတ်းဢမ်ႇပဵၼ်လႆႈ ၼႆၵေႃႈမီး၊ ႁဝ်းၶႃႈလူဝ်ႇတၢင်းၸွႆႈတၢင်းထႅမ် ၼႆၵေႃႈမီး။ ၵွပ်ႈပိူဝ်ႈၼႆၸင်ႇ မၢင်ၽဝ်ႇမၢင်ပွၵ်ႈ ႁဝ်းၶႃႈလႆႈႁွင်ႉလႆႈႁႃ ပေႃႈဢိူၺ်း မႄႈဢိူၺ်း ၼႆ ႁႃပေႃႈႁႃမႄႈ ၼႆၵေႃႈမီးၶႃႈၼေႃႈ။ မၢင်ၽဝ်ႇမၢင်ပွၵ်ႈ ပေႃႈမႄႈၼႆၵေႃႈ ဢမ်ႇတတ်းၼိုင်လႆႈ၊ ဢမ်ႇၸွႆႈဢမ်ႇထႅမ်လႆႈ ၼႆၵေႃႈ ႁဝ်းၶႃႈယၢမ်ႈထူပ်းယၢမ်ႈၺႃးယၢမ်ႈႁၼ်ၶႃႈ။ ၵႂႃႇၸူးၵူၼ်းၵေႃႉလႂ်ၼႆၵေႃႈ ၵူၼ်းၵေႃႉလႂ်ၵေႃႈဝႃႈ ဢမ်ႇၸၢင်ႈႁဵတ်းလႆႈယဝ်ႉ၊ ဢမ်ႇပဵၼ်လႆႈယဝ်ႉ၊ ဢမ်ႇတတ်းၼိုင်လႆႈယဝ်ႉ ဝႃႈၼႆ ယၢမ်ႈထူပ်းယၢမ်ႈၺႃး ယၢမ်ႈႁၼ်ယူႇၶႃႈဢေႃႈ။ ဝႃႈၼႆ ႁဝ်းၶႃႈတေလႆႈဢိင်ပိုင်ႈဢႃးၵူဝ်းၽႂ်ၶႃႈ။ ၸွင်ႇမီးၵေႃႉလႂ် ဢၼ်တေႁဵတ်းပၼ်ႁဝ်းလႆႈ၊ ဢၼ်တေၸွႆႈတေထႅမ်ႁဝ်းၶႃႈလႆႈ။ ပေႃးၵူၼ်းဢမ်ႇၸွႆႈဢမ်ႇထႅမ်လႆႈ မီးၽြႃးပဵၼ်ၸဝ်ႈယူႇၶႃႈဢေႃႈ။ ၵွပ်ႈၼႆ ႁဝ်းၶႃႈၸင်ႇလႆႈႁွင်ႉ လႆႈႁႃၽြႃး လႆႈသူးတွင်း လဝ်ႈယွၼ်း တၢင်းၸွႆႈတၢင်းထႅမ်ၵႃႈတီႈၽြႃးပဵၼ်ၸဝ်ႈယူႇၶႃႈယဝ်ႉ။ ၽြႃးပဵၼ်ၸဝ်ႈထႃႇဝရႃႉၽြႃး ပဵၼ်ၽြႃးဢၼ်ႁဝ်းၶႃႈ လႆႈဢိင် လႆႈသွၼ်ႈ လႆႈပိုင်ႈယူႇၶႃႈ ပီႈၼွင်ႉၶဝ်။ မိူဝ်ႈႁဝ်းၶႃႈပႂ်ႉတူၺ်းၵၼ်ၼႂ်းၵျၢမ်း ထမ်ႇမယႃႇၸဝၢင်ႇ ၽိုၼ်တုတိယ မၢႆ 22 ၶေႃႈ 3 ၼၼ်ႉၸိုင် ႁဝ်းၶႃႈလႆႈႁၼ် မီးဝႆႉဝႃႈ ၽြႃးၵဝ် ပဵၼ်မၢၵ်ႇႁိၼ်မၢၵ်ႇၽႃၵဝ်၊ တီႈဢၼ်ၵဝ်ဢိင်ပိုင်ႈ၊ တီႈဢၼ်ႁႄႉဢၼ်ၵင်ႈၵဝ်၊ ပဵၼ်ၶဝ်လႅမ်ဢၼ်ၵႄႇသႄႇၶျွတ်ႈဢဝ်ၵဝ်၊ တိုၵ်းတီႈတိုၵ်းသိုၵ်းၵဝ်၊ တီႈဢၼ်ၵဝ်သွၼ်ႈပိုင်ႈ၊ ၸဝ်ႈဢၼ်ၵႄႇသႄႇၶျွတ်ႈဢဝ်ၵဝ်ဢေႃႈ။ ၸဝ်ႈႁဝ်းၵႄႇသႄႇၶျွတ်ႈဢဝ်ၶႃႈၸဝ်ႈႁဝ်းၶဝ် ဢွၵ်ႇသေၵႃႈၼႂ်း တၢင်းဢၼ်ၼိပ်ႉၸၢၵ်ႇငႅၼ်းသေၼၼ်ႉတီႈၶႃႈဢေႃႈ ဝႃႈၼႆၶႃႈ။ ၵွပ်ႈပိူဝ်ႈၼႆလႄႈ ႁဝ်းၶႃႈလႆႈႁူႉလွင်ႈဢၼ်ဝႃႈ ၽြႃးပဵၼ်ၸဝ်ႈထႃႇဝရႃႉၽြႃး ဢၼ်ဝႃႈၽြႃးၸဝ်ႈယေႇသုၼႆႉ ပဵၼ်မၢၵ်ႇႁိၼ်မၢၵ်ႇၽႃလူင် မၼ်ႈၵႅၼ်ႇ ဢၼ်ႁဝ်းၶႃႈလႆႈဢိင်သွၼ်ႈပိုင်ႈယူႇၶႃႈ။ မိူဝ်ႈတုၵ်ႉၶႁွတ်ႈမႃး ၽေးႁွတ်ႈမႃး ႁဝ်းၶႃႈထူပ်းၺႃး လီၵူဝ်လီႁႄ တၢင်းမႆႈတၢင်းၶီၼၼ်ႉၸိုင် ၽြႃးၸဝ်ႈယေႇသု ပဵၼ်မၢၵ်ႇႁိၼ်မၢၵ်ႇၽႃလူင် ဢၼ်ဢမ်ႇၶၢႆႉဢမ်ႇပုတ်း ဢၼ်မၼ်ႈၶိူင်ႇ ဢၼ်ႁဝ်းၶႃႈ ဢိင်သွၼ်ႈပိုင်ႈလႆႈယူႇၶႃႈ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ႁႄႉၵင်ႈ ၽေးဢၼ်ႇတရႄႇ ပုၼ်ႈႁဝ်းၶႃႈယူႇၶႃႈဢေႃႈ။ ႁဝ်းၶႃႈဢမ်ႇၶႂ်ႈထူပ်းၽေး၊ ၵႂႃႇတီႈလႂ်ၼႆၵေႃႈ ၶႂ်ႈၵႂႃႇလူင်ႉလီလွတ်ႈလီ။ ႁဝ်းၶႃႈပႆတၢင်းၼႆၵေႃႈ ဢမ်ႇၶႂ်ႈၺႃးတုၵ်ႉၶ၊ ဢမ်ႇၶႂ်ႈထူပ်း ဢမ်ႇၶႂ်ႈႁၼ် တၢင်းဢၼ်လီၵူဝ်လီႁႄ၊ ဢမ်ႇၶႂ်ႈၺႃးၵူၼ်းၸူၼ် ၵူၼ်းႁၢႆႉ ၵူၼ်းမိူၵ်ႈ။ ႁဝ်းၶႃႈဢမ်ႇၶႂ်ႈထူပ်းၽေးလႄႈ ႁဝ်းၶႃႈလႆႈသူးတွင်း လဝ်ႈယွၼ်းတိူင်ႇႁႃၽြႃးၸဝ်ႈယေႇသု ႁႂ်ႈမၼ်းၸဝ်ႈပႂ်ႉလူပႂ်ႉတူၺ်း တၢင်းဢၼ်ႁဝ်းၶႃႈၵႂႃႇမႃး ႁႂ်ႈၵႂႃႇလီမႃးႁွတ်ႈ ၵႂႃႇလူင်ႉလီလွတ်ႈလီယူႇၶႃႈယဝ်ႉ။ ၵွပ်ႈၼႆ ၽြႃးၸဝ်ႈယေႇသုပဵၼ်ၽြႃးဢၼ်ႁႄႉၵင်ႈ ဢၼ်ဢမ်ႇလီဢမ်ႇငၢမ်း ပုၼ်ႈသူၸဝ်ႈႁဝ်းၶႃႈယူႇၶႃႈ။ မၼ်းၸဝ်ႈပဵၼ်ၸဝ်ႈပဵၼ်ၽြႃးဢၼ်ၵႄႇသႄႇၶျွတ်ႈဢဝ်ႁဝ်း၊ ၵႄႇသႄႇၶျွတ်ႈဢဝ်ႁႂ်ႈလႆႈလွတ်ႈ ႁႂ်ႈလႆႈပူၼ်ႉ ဢွၵ်ႇသေၵႃႈၼႂ်း ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်း ဢၼ်ႁၢႆႉဢၼ်မိူၵ်ႈၸိူဝ်းၼၼ်ႉယူႇၶႃႈ။ မၢင်ၽဝ်ႇမၢင်ပွၵ်ႈ ၵူၼ်းမၢင်ၵေႃႉ ပဵၼ်ၵေႃႉတူၵ်းယူႇ ၸူမ်ယူႇ ၶမ်ယူႇ ၵႃႈၼႂ်းတၢင်းႁၢႆႉတၢင်းမိူၵ်ႈ ဝူတ်ႈဢပျတ်ႈ ဢမ်ႇလီဢမ်ႇငၢမ်း ပဵၼ်ဢၼ်တုၵ်ႉၶ ၶၼ်ၸႂ် ယၢပ်ႇၸႂ်တႄႉတႄႉ ၶတ်းၸႂ်ၵျူဝ်းၸႃး ႁႂ်ႈလႆႈဢွၵ်ႇ ႁႂ်ႈလႆႈလွတ်ႈသေတႃႉၵေႃႈ ဢမ်ႇဢွၵ်ႇဢမ်ႇလွတ်ႈလႆႈၼႆၵေႃႈမီးၶႃႈ။ ဢိင်ပိုင်ႈဢႃးၵူဝ်းပိူၼ်ႈတၢင်ႇၵေႃႉ၊ ပိူၼ်ႈတၢင်ႇၵေႃႉၼႆၵေႃႈ ဢမ်ႇၸၢင်ႈႁဵတ်းႁႂ်ႈ ဢမ်ႇၸၢင်ႈၸွႆႈၸၢင်ႈထႅမ် ဢမ်ႇလွတ်ႈဢမ်ႇဢွၵ်ႇလႆႈၼႆၵေႃႈမီးၶႃႈ။ ၵူၺ်းၵႃႈ ၽြႃးၸဝ်ႈယေႇသုၼၼ်ႉၸိုင် ပဵၼ်ၽြႃးဢၼ်မီးမုၼ်တၼ်းၶူဝ်း ၵႄႇသႄႇၶျွတ်ႈဢဝ်ႁဝ်းၶႃႈ ႁႂ်ႈလႆႈလွတ်ႈ ႁႂ်ႈလႆႈဢွၵ်ႇသေၵႃႈၼႂ်း ဝူတ်ႈဢပျတ်ႈ ဢၼ်ဢမ်ႇလီဢမ်ႇငၢမ်းၸိူဝ်းၼၼ်ႉယူႇၶႃႈ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်မီးလူၺ်ႈၵၼ်တင်းႁဝ်း၊ ၸွႆႈႁဝ်းၶႃႈ ထႅမ်ႁဝ်းၶႃႈ ၼႂ်းတၢင်းဢၼ်ႁဝ်းၶႃႈ လႆႈတိုၵ်းလႆႈတေႃး ၶႅၵ်ႉၶဵင်ႇ ႁႅင်းတႃႉၵၼ်တင်း တၢင်းဢၼ်ႁၢႆႉမိူၵ်ႈ ရၼ်ႇသူႇ ၽီႁၢႆႉ ၸိူဝ်းၼၼ်ႉၸိုင် ပဵၼ်တၢင်းဢၼ်ပႄႉၼႅင်ႇ ၵွပ်ႈပိူဝ်ႈၽြႃးၸဝ်ႈယေႇသု ၸွႆႈႁဝ်းၶႃႈ ထႅမ်ႁဝ်းၶႃႈ ပၼ်ၺၢၼ်ႇပိင်ႇၺႃႇ တၢင်းႁူႉတၢင်းမေႃ ပၼ်ဢဵၼ်ႁႅင်း တၼ်းၶူဝ်းတီႈႁဝ်းၶႃႈလႄႈ ႁဝ်းၶႃႈၵေႃႈတေပႄႉလႆႈယူႇၶႃႈ။ ဢမ်ႇလူဝ်ႇၵူဝ်ၶႃႈယဝ်ႉ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ႁဝ်းၶႃႈလႆႈ ဢိင်သွၼ်ႈပိုင်ႈ တႃႇသေဢမ်ႇထၢတ်ႇ ၵူႈၶိင်ႇၵူႈၶႃႈ ၵူႈမိူဝ်ႈၵူႈဝၼ်းယူႇၶႃႈ။ ၵတိၵျၢမ်း ထမ်ႇမယႃႇသဝၢင်ႇ ၽိုၼ်တုတိယ ၼင်ႇၵဝ်ႇ တီႈၶေႃႈ 22 မၢႆ 22 ၶေႃႈ 31 ၼၼ်ႉ မီးဝႆႉဝႃႈ မၼ်းၸဝ်ႈပဵၼ်ဢၼ်ႁႄႉဢၼ်ၵင်ႈ ၶဝ်ၸိူဝ်းဢၼ်သွၼ်ႈပိုင်ႈမၼ်းၸဝ်ႈ တင်းသဵင်ႈတင်းလူင်ၼၼ်ႉဢေႃႈ ဝႃႈၼႆၶႃႈ။ ၽြႃးၸဝ်ႈယေႇသု ပဵၼ်ၽြႃးဢၼ်ႁႄႉၵင်ႈ ၶဝ်ၸိူဝ်းဢၼ်သွၼ်ႈပိုင်ႈမၼ်းၸဝ်ႈ တင်းသဵင်ႈတင်းလူင် ဝႃႈၼႆၶႃႈဝႃႈ။ ၶဝ်ၸိူဝ်းဢၼ်သွၼ်ႈပိုင်ႈ ၵေႃႉလႂ်ပဵၼ်ၶဝ်ၸိူဝ်းဢၼ်သွၼ်ႈပိုင်ႈ ၽြႃးၸဝ်ႈယေႇသုၶႃႈ။ ႁဝ်းၶႃႈပီႈၼွင်ႉတႆး ၽူႈလႂ်ၽႂ်သေဢမ်ႇဝႃႈ ပေႃးဝႃႈႁဝ်းၶႃႈ ဢိင်ပိုင်ႈဢႃးၵူဝ်းလႄႈ သွၼ်ႈပိုင်ႈတီႈမၼ်းၸဝ်ႈၸိုင် တေလွတ်ႈၶႃႈ။ မၼ်းၸဝ်ႈတေၶျွတ်ႈ၊ မၼ်းၸဝ်ႈတေႁႄႉၵင်ႈ၊ မၼ်းၸဝ်ႈတေႁႂ်ႈႁဝ်းၶႃႈၵတ်းယဵၼ်ၶျၢမ်းသႃႇယူႇၶႃႈ။ ၵႃႈတီႈၼႂ်းၵျၢမ်းဢၼႃႇၵတ်ႉတိ ဢေႇသႃႇယႃႉ မၢႆ 25 ၶေႃႈ 4 ၼၼ်ႉၵေႃႈ မီးဝႆႉဝႃႈ ၸဝ်ႈႁဝ်း ပဵၼ်တီႈဢၼ်သွၼ်ႈပိုင်ႈ ပုၼ်ႈၶဝ်ၸိူဝ်းဢၼ်ၽၢၼ်ဢၼ်ၵႅၼ်ႇ၊ တီႈသွၼ်ႈပိုင်ႈ ပုၼ်ႈၶဝ်ၸိူဝ်းဢၼ်ၸုတ်ႈဢၼ်လုတ်ႉ ၼႂ်းၶိင်ႇမိူဝ်ႈဢၼ်ၽေးႁွတ်ႈထိုင်၊ ပဵၼ်တီႈဢၼ်ႁႄႉဢၼ်ၵင်ႈ ၽူၼ်လူမ်လူင်းလူမ်၊ ပဵၼ်ႁူမ်ႈၵွၵ်းငဝ်း ဢၼ်လပ်းလွတ်ႈ ဢၼ်မႆႈဢၼ်ႁွၼ်ႉ သၢႆဢရွင်ႇငဝ်းဝၼ်း ၼႂ်းမိူဝ်ႈဢၼ်တေႃးသ တၢင်းၸႂ်မႆႈ ၶဝ်ၸိူဝ်းဢၼ်လီၵူဝ်လီႁႄ ဢွၵ်ႇမႃး မိူၼ်ၸိူင်ႉၼင်ႇ ၽူၼ်လူင် လူမ်းလူင် ဢၼ်ပတ်းထူဝ်းသႂ်ႇမႃးၼၼ်ႉဢေႃႈ ဝႃႈၼႆၶႃႈ။ ၽြႃးၸဝ်ႈယေႇသု ပဵၼ်တီႈဢၼ်သွၼ်ႈပိုင်ႈ ပုၼ်ႈၶဝ်ၸိူဝ်းဢၼ်ၽၢၼ်ဢၼ်ၵႅၼ်ႇၶႃႈဝႃႈ။ ပိၵ်ႉသမ်ႉဝႃႈ ပဵၼ်ၵူၼ်းၽၢၼ်ၶႃႈၼေႃႈ၊ ပဵၼ်ၵူၼ်းၼႃႈလဵၵ်းတႃတႅမ်ႇ ႁဝ်းၶႃႈ ပဵၼ်ၵူၼ်းယၢပ်ႇၸႂ်သေတႃႉၵေႃႈ မၼ်းၸဝ်ႈပဵၼ် ပုၼ်ႈၶဝ်ၸိူဝ်းဢၼ်ယၢၵ်ႈၽၢၼ် ၶၼ်ၸႂ်ၵိၼ်းၸႂ်ၸိူဝ်းၼၼ်ႉ လႆႈဢိင်ပိုင်ႈဢႃးၵူဝ်းယူႇၶႃႈ။ ၶဝ်ၸိူဝ်းဢၼ်ၸုတ်ႈဢၼ်လုတ်ႉ ၶဝ်ၸိူဝ်းဢၼ်ဢမ်ႇမီးသင် ၸိူဝ်းၼၼ်ႉၵေႃႈ ဢိင်ပိုင်ႈဢႃးၵူဝ်းၽြႃးၸဝ်ႈယေႇသုလႆႈၶႃႈ။ ၽြႃးၸဝ်ႈယေႇသု ပဵၼ်တီႈဢၼ်ႁႄႉဢၼ်ၵင်ႈ ၽူၼ်လူမ်လူမ်းလူင်ၶႃႈဝႃႈ။ ၽူၼ်လူင်လူမ်းလူင် ဢၼ်ဝႃႈၼၼ်ႉ ၶႂ်ႈပွင်ႇဝႃႈ တေႃးသ တၢင်းၸႂ်မႆႈၶႆႈၸႃႉ တၢင်းႁၢႆႉတၢင်းမိူၵ်ႈ ဢၼ်ပိူၼ်ႈႁဵတ်းတေႃႇႁဝ်း ဢၼ်ပိူၼ်ႈႁဵတ်းဢၼ်ဢမ်ႇတြႃးၼိူဝ်ႁဝ်း ဢၼ်ပိူၼ်ႈႁဵတ်းၽေးလူင်တေႃႇႁဝ်းၸိူဝ်းၼၼ်ႉၸိုင် ပဵၼ်ၽူၼ်လူင် လူမ်းလူင်ၶႃႈယဝ်ႉ။ ၽြႃးၸဝ်ႈယေႇသု ႁႄႉၵင်ႈပၼ်ၽူၼ်လူင် လူမ်းလူင် ဢၼ်ပဵၼ်တၢင်းႁၢႆႉတၢင်းမိူၵ်ႈ ဢၼ်ပိူၼ်ႈႁဵတ်းတေႃႇႁဝ်းၸိူဝ်းၼၼ်ႉယူႇၶႃႈယဝ်ႉ။ ၽြႃးၸဝ်ႈယေႇသု ယင်းပဵၼ်ႁူမ်ႈၵွင်ႉငဝ်းၶႃႈဝႃႈ၊ ႁူမ်ႈၵွင်ႉငဝ်း ႁႂ်ႈႁဝ်းၶႃႈလႆႈယူႇလီ ႁႂ်ႈႁဝ်းၶႃႈလႆႈသၢၵ်ႈသႃႇၵတ်းယဵၼ် မိူဝ်ႈဢၼ်သၢႆဢရွင်ႇ ငဝ်းဝၼ်းထွင်ႇမႃး မႆႈႁႅင်းလႃႇၼၼ်ႉၶႃႈ။ ၵႃႈၼႂ်းလႅတ်ႇမႆႈ ပေႃးလႅတ်ႇမႆႈၼႃႇ ထွင်ႇမႃးၼႆ ႁဝ်းၶႃႈလႆႈၶၢမ်ႇ ႁဝ်းၶႃႈၶၢမ်ႇယၢပ်ႇတႄႉ။ ၵူၺ်းၵႃႈ ပေႃးဝႃႈႁဝ်းၶႃႈလႆႈႁူမ်ႈမၼ်း ငဝ်းမၼ်း ဝႃႈၼႆၸိုင် လႆႈသွၼ်ႈႁူမ်ႈငဝ်းလႄႈ လႆႈသၢၵ်ႈသႃႇတၢင်းဢၼ်မႆႈႁွၼ်ႉ သၢႆဢရွင်ႇဝၼ်းၼၼ်ႉယူႇၶႃႈယဝ်ႉ။ မိူၼ်ၼၼ်ၶႃႈ ႁဝ်းၶႃႈလႆႈသွၼ်ႈႁူမ်ႈမၼ်း ငဝ်းမၼ်း ၵႃႈတီႈၼႂ်းၽြႃးၸဝ်ႈယေႇသုလႄႈ တေလႆႈသၢၵ်ႈသႃႇၸႂ်ယူႇၶႃႈယဝ်ႉ။ ၵႃႈတီႈၼႂ်းၵျၢမ်းဢၼ်ႁေႃးတြႃး မၢႆ 33 ၶေႃႈ 7 ၼၼ်ႉၵေႃႈ မီးဝႆႉဝႃႈ ၽြႃးပဵၼ်ၸဝ်ႈ တၵ်းယူႇၽၢႆႇၼိုင်ႈတၢင်းရၼ်ႇသူႇမၼ်းသေလႄႈ မႃႉၸႃႉၸွႆႈထႅမ်မၼ်းဢေႃႈ ဝႃႈၼႆၶႃႈ။ မိူဝ်ႈႁဝ်းၶႃႈလႆႈၶႄႉၶဵင်ႇ ႁႅင်းတႃႉ တိုၵ်းတေႃးၵၼ်တင်းရၼ်ႇသူႇႁဝ်းၶႃႈ ဢၼ်ပဵၼ်ၵူၼ်းႁၢႆႉၵူၼ်းမိူၵ်ႈ ၵူၼ်းဢၼ်ဢမ်ႇတြႃး ဢၼ်မႃးၽီႁၢႆႉ ၸႃႇတၢၼ်ႇမႃႇၼ ၸိူဝ်းၼၼ်ႉၸိုင် ၽြႃးၸဝ်ႈယေႇသု တေမီးယူႇၵႃႈၼႂ်းၽၢႆႇႁဝ်းၶႃႈ တေၸွႆႈတေထႅမ်ႁဝ်းၶႃႈလႄႈ တိုၵ်းတေႃးရၼ်ႇသူႇႁဝ်း ဢၼ်ပဵၼ်ၽီႁၢႆႉ ၸႃႇတၢၼ်ႇမႃႇၼ ႁၢႆႉမိူၵ်ႈၼၼ်ႉလႄႈ ႁဝ်းၶႃႈတေပႄႉလႆႈယူႇၶႃႈယဝ်ႉ။ ၵႃႈတီႈၵျၢမ်းသႃႇလၢမ်ႇ မၢႆ 7 ၶေႃႈ 1 ၼၼ်ႉၵေႃႈ မီးဝႆႉဝႃႈ ၵဝ်ၶႃႈဢိင်သွၼ်ႈပိုင်ႈတီႈၸဝ်ႈႁဝ်းတီႈၶႃႈဢေႃႈ။ ၶႅၼ်းတေႃႈၵႄႇသႄႇၶျွတ်ႈဢဝ်ၶႃႈၸဝ်ႈသေ ၵႃႈၼႂ်းမိုဝ်းၶဝ်ၸိူဝ်းလိုပ်ႈၸွမ်းလမ်းၸွမ်းၶႃႈၸဝ်ႈ တင်းသဵင်ႈတင်းလူင်ၼၼ်ႉလႄႈ ၵႄႇသႄႇလုၵ်ႉဢဝ်ဢွၵ်ႇသေၵမ်းတီႈၶႃႈ ဝႃႈၼႆၶႃႈ။ ရၼ်ႇသူႇႁဝ်းၶႃႈ ဢၼ်ပဵၼ်ၽီႁၢႆႉ ၸႃႇတၢၼ်ႇမႃႇၼလူင် ယၢမ်ႈမေႃလိုပ်ႈၸွမ်းလမ်းၸွမ်းႁဝ်းၶႃႈ ႁႂ်ႈလႆႈတီႉလႆႈၺွပ်းႁဝ်းၶႃႈ ႁႂ်ႈလႆႈၼိပ်ႉၸၢၵ်ႈငႅၼ်းသေႁဝ်း ႁႂ်ႈလႆႈဢဝ်ႁဝ်းၶႃႈတၢႆၶႃႈ။ ဢဝ်တူဝ်ၶၼ်ႇတႃႇတၢႆ ဢမ်ႇၸႂ်ႈၶႃႈၼေႃႈ၊ ဢဝ်ၶွၼ်ဝိၺိၺ်ႇႁဝ်းၶႃႈ တူၵ်းမိူင်းငရၢႆးၶႃႈ။ ၵူၺ်းၵႃႈ ပီႈၼွင်ႉၶဝ် ၽြႃးၸဝ်ႈယေႇသု မၼ်းၸဝ်ႈ ပဵၼ်တီႈဢၼ်ႁဝ်းၶႃႈသွၼ်ႈပိုင်ႈ၊ မၼ်းၸဝ်ႈတေၵႄႇသႄႇလုၵ်ႉဢဝ်ႁဝ်းၶႃႈ ဢွၵ်ႇသေၵႃႈၼႂ်း ၽေးတၢမ်ႇ ၽီႁၢႆႉ ၸႃႇတၢၼ်ႇမႃႇၼ ဢၼ်ႁၢႆႉမိူၵ်ႈလိူင်ႇၸႅမ်ႈ ဢၼ်ဝႃႈဝူတ်ႈဢပျတ်ႈလူင်ၸိူဝ်းၼၼ်ႉလႄႈ တေပၼ်ၵတ်းယဵၼ်ၶျၢမ်းသႃႇၸႂ် ၵႃႈတီႈသူၸဝ်ႈႁဝ်းၶႃႈယူႇၶႃႈ။ ၵႃႈတီႈၼႂ်းၵျၢမ်းသႃႇလၢမ်ႇ မၢႆ 9 ၶေႃႈ 9 ၼၼ်ႉၵေႃႈ မီးဝႆႉဝႃႈ ထႃႇဝရႃႉၽြႃး ပဵၼ်တီႈသွၼ်ႈတီႈပိုင်ႈ ၶဝ်ၸိူဝ်းဢၼ်လႆႈၶၢမ်ႇတၢင်းဢၼ်ၼိပ်ႉၸၢၵ်ႈငႅၼ်းသေ ၼႂ်းၶိင်ႇၵႃႇလ မိူဝ်ႈဢၼ်ၽေးဢၼ်ႇတရႄႇ ႁွတ်ႈထိုင်ၼၼ်ႉဢေႃႈ ဝႃႈၼႆၶႃႈဝႃႈ။ မိူဝ်ႈဢၼ်ၽေးဢၼ်ႇတရႄႇ ႁွတ်ႈထိုင်မႃး မိူဝ်ႈဢၼ်လႆႈၶၢမ်ႇတၢင်းဢၼ်ပိူၼ်ႈႁဵတ်းဢၼ်ဢမ်ႇတြႃး ၼိပ်ႉၸၢၵ်ႈငႅၼ်းသေ ပိူၼ်ႈပႄႉၵိၼ်ၼၼ်ႉၸိုင် ၽြႃးၸဝ်ႈယေႇသု ပဵၼ်တီႈဢၼ်ႁဝ်းၶႃႈ ဢိင်သွၼ်ႈပိုင်ႈၶႃႈယဝ်ႉ။ ပဵၼ်တီႈဢၼ်ႁဝ်းၶႃႈလူဝ်ႇႁွင်ႉႁႃ ႁဝ်းၶႃႈလူဝ်ႇတိူင်ႇႁႃမၼ်းၸဝ်ႈယူႇၶႃႈယဝ်ႉ။ မိူဝ်ႈႁဝ်းၶႃႈႁွင်ႉႁႃမၼ်းၸဝ်ႈၼၼ်ႉ မၼ်းၸဝ်ႈတေထွမ်ႇတေငိၼ်းလႄႈ တေဢိူဝ်ႉယူႇၶႃႈ။ ႁဝ်းၶႃႈတေလႆႈတိူင်ႇတီႈမၼ်းၸဝ်ႈလႄႈ မၼ်းၸဝ်ႈၼႆႉၵေႃႈ တေၸွႆႈတေထႅမ်ႁဝ်းၶႃႈယူႇယဝ်ႉ။ ပဵၵ်ႉသမ်ႉဝႃႈ လႆႈၶၢမ်ႇတၢင်းဢၼ် ပိူၼ်ႈႁဵတ်းဢမ်ႇတြႃးၼိူဝ်ႁဝ်းၶႃႈ၊ ပိူၼ်ႈပႄႉၵိၼ်ႁဝ်း၊ ပိူၼ်ႈၼိပ်ႉၸၢၵ်ႈငႅၼ်းသေႁဝ်းသေတႃႉၵေႃႈ တေႃႇမိူဝ်ႈလဵဝ် ပေႃးဝႃႈႁဝ်းၶႃႈဢိင်ပိုင်ႈၽြႃးၸဝ်ႈယေႇသုၸိုင် ဢမ်ႇလူဝ်ႇၵူဝ်။ ၽြႃးၸဝ်ႈယေႇသု တေၸွႆႈတေထႅမ်ႁဝ်းၶႃႈ၊ မၼ်းၸဝ်ႈတေယူႇၽၢႆႇႁဝ်း၊ ႁဝ်းၶႃႈဢမ်ႇလူဝ်ႇၵူဝ်ၶႃႈယဝ်ႉ။ ႁဝ်းၶႃႈတေပႄႉလႆႈရၼ်ႇသူႇႁဝ်းၶႃႈ ၸိူဝ်းၼၼ်ႉယူႇၶႃႈ။ ႁဝ်းၶႃႈလူဝ်ႇဢိင်ပိုင်ႈမၼ်းၸဝ်ႈၶႃႈၼေႃႈ။ တီႈၵျၢမ်းသႃႇလၢမ်ႇ မၢႆ 11 ၶေႃႈ 1 ၼၼ်ႉမီးဝႃႈ ၵဝ်ဢိင်ပိုင်ႈထႃႇဝရႃႉၽြႃးဢေႃႈ ဝႃႈၼႆၶႃႈဝႃႈ။ ၵဝ်ဢိင်ပိုင်ႈထႃႇဝရႃႉၽြႃး၊ ႁဝ်းၶႃႈတေလႆႈဢိင်ပိုင်ႈထႃႇဝရႃႉၽြႃး။ ထႃႇဝရႃႉၽြႃး ပဵၼ်တီႈဢၼ်မႂ်းသွၼ်ႈပိုင်ႈ တႃႇသေဢမ်ႇထၢတ်ႇ ဝႃႈၼႆၶႃႈ။ ပီႈၼွင်ႉၶဝ်ဢိူၺ်း၊ တၢင်းၸွႆႈတၢင်းထႅမ်ႁဝ်းၶႃႈ လုၵ်ႉၵႃႈတီႈၽြႃးပဵၼ်ၸဝ်ႈမႃးၶႃႈ။ တိၼ်ႁဝ်းၶႃႈ တေလႆႈဢိင်သွၼ်ပိုင်ႈၼၼ်ႉၵေႃႈ ပဵၼ်ၽြႃးပဵၼ်ၸဝ်ႈၶႃႈ။ တိၼ်ႁဝ်းၶႃႈ တေလႆႈၵတ်းယဵၼ်ၶျၢမ်းသႃႇၼၼ်ႉၵေႃႈ မီးတီႈၽြႃးပဵၼ်ၸဝ်ႈၶႃႈယဝ်ႉ။ ၵွပ်ႈပိူဝ်ႈၼႆလႄႈ မိူဝ်ႈလႂ်သေဢမ်ႇဝႃႈ ပဵၼ်မႃးၸိူင်ႉႁိုဝ်သေဢမ်ႇဝႃႈ ႁဝ်းၶႃႈဢွၼ်ၵၼ် ဢိင်ပိုင်ႈ ၽြႃးၸဝ်ႈယေႇသုသေၵမ်း။ သူးတွင်းလဝ်ႈယွၼ်းတိူင်ႇႁႃၵႃႈတီႈမၼ်းၸဝ်ႈသေၵမ်း။ မၼ်းၸဝ်ႈတေၸွႆႈတေထႅမ်ႁဝ်းၶႃႈ။ မၼ်းၸဝ်ႈတေပၼ်ဢၼ်ႁဝ်းၶႃႈလူဝ်ႇ ဢၼ်ၵိုင်ႇဢၼ်ထိုၵ်းၵၼ်တင်းႁဝ်းၶႃႈ။ မၼ်းၸဝ်ႈတေၵႄႇသႄႇၶျွတ်ႈဢဝ်ႁဝ်း တေပဵၼ်တၢင်းၼိမ်တၢင်းပျေႃႇ တေပၼ်ၵတ်းယဵၼ်ၶျၢမ်းသႃႇ ၼႂ်းၸူဝ်ႈတႃႇသၢၵ်ႈႁဝ်းၶႃႈ ၵူႈၵေႃႉၵူႈၵူၼ်းယူႇၶႃႈ။ ဢိင်ပိုင်ႈၽြႃးၸဝ်ႈယေႇသုသေၵမ်းဝႃႈၼႆ ႁႂ်ႈလႆႈပၼ်ဢဵၼ်ပၼ်ႁႅင်း ပီႈၼွင်ႉတႆးၽူႈႁပ်ႉငိၼ်းႁဝ်းၶႃႈ ဢိတ်းၼိုင်ႈၶႃႈ။ မိူဝ်ႈဢၼ်ႁူဝ်ၸႂ်ၶႃႈ မီးတၢင်းဢၼ်လပ်းသိင်ႇ သဵၼ်ႈတၢင်းဢၼ်ၶႃႈၵႂႃႇ မီးတၢင်းယၢပ်ႇသႂ်ႇ တုၵ်ႉၶဢၼ်ၼမ်ၼႃ မီးၼႂ်းႁူဝ်ၸႂ်လႄႈ ဢဵၼ်ႁႅင်းၶႃႈသုတ်းယွမ်းလႄႈ တတ်းလူသုမ်း သူၸႂ်ဢသၢၵ်ႈၶႃႈ တၢင်းသုင်သမ်ႉမီးၼမ်ၼႃ ၽီႁၢႆသႃႇတၢၼ်ႇၵေႃႈ ၼိၵ်ႉၸၢၵ်ႈငႅၼ်းသေ ၶႃႈၸဝ်ႈၶၢမ်ႇၼမ်ၼႃ တုၵ်ႉၶတၢင်းဢၼ်မႆႈၶီ ႁူဝ်ၸႂ်ႁႅင်းဢူၼ်ႈလႄႈ တတ်းလူသုမ်းယဝ်ႉ။ ၵူၺ်းၵႃႈ ယေႇသုၸဝ်ႈ ႁၵ်ႉဢဵတ်းလူၶႃႈယဝ်ႉ ယိပ်းသုင်ဢဝ်မိုဝ်းၶႃႈလႄႈ ဢွၼ်သူင်ယူႇ ႁႂ်ႈၶႃႈလႆႈပဵၼ်ၼႄ သႃႇတၢၼ်ႇမႃးၼၵ်းလႄႈ ပၼ်တၢင်းၼိမ်သႂ် ၼႂ်းႁူဝ်ၸႂ်ၶႃႈဢေႃႈ။ ယေႇသုၸဝ်ႈပဵၼ်ၼႄ ၵူႈသေၵူႈမဵဝ်းယဝ်ႉလႄႈ ၶႃႈၸဝ်ႈၵေႃႈ တၵ်းလႆႈပဵၼ်ၼႄယူႇဢေႃႈ။ ယေႇသုပၼ်တၢင်းၼိမ် ၼႂ်းႁူဝ်ၸႂ်ၶႃႈယဝ်ႉလႄႈ ၶႃႈႁဝ်းမီးတၢင်းၼိမ်သူမ်သိူဝ်းယူႇဢေႃႈ။ ႁႂ်ႈၽြႃးၸဝ်ႈယေႇသု ပၼ်မင်ႇၵလႃႇတၢင်းလီ ႁႂ်ႈပီႈၼွင်ႉတႆး ၽူႈႁပ်ႉငိၼ်းႁဝ်းၶဝ် လႆႈမီးတၢင်းဢၼ်ယူႇလီၵိၼ်ဝၢၼ် ၵတ်းယဵၼ်ၶျၢမ်းသႃႇ ၵႂႃႇလီမႃးႁွတ်ႈ လွတ်ႈၽေးဢၼ်ႇတရၢႆႇ ၵူႈၸိူဝ်ႉၵူႈမဵဝ်းလႄႈ ႁႂ်ႈလႆႈမီးတၢင်းၼိမ် တၢင်းၸူမ်း တၢင်းသိူဝ်း တၢင်းမူၼ်ႈ တၢင်းပျေႃႇ ၵူႈၸဝ်ႉၼႂ်ဝၼ်းၶမ်ႈ ၵူႈမိူဝ်ႈၵူႈဝၼ်း တႃႇသေႇဢမ်ႇထၢတ်ႇသေၵမ်းၶႃႈ။